ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်း သၼ်လွႆၶႂၢင် ဝဵင်းသဝ်ႁိၼ်ၶႃႈၼေႃႈ။ မိူဝ်ႈၼႆႉ တေမႃးၼႄႉၼမ်းပၼ် ဢႅပ်ႉလႃႇသႃႇတႃႇၼႆႉၶႃႈၼေႃႈ။ တႄႉၵေႃႈ တႆးသေႇႁဝ်းၵေႃႈ ၵမ်ႈၼမ်ၵေႃႈ တေႁူႉၵၼ်ယူႇၶႃႈၼေႃႈ။ တႄႇမၢင်ၵေႃႉၵေႃႈ တေဢမ်ႇႁူႉၶႃႈၼေႃႈ။ မၢင်ၵေႃႉၵေႃႈႁူႉ ၵူၺ်းၵႃႈ ဢမ်ႇပႆႇႁတ်းသိုဝ်ႉႁတ်းသင်ႇၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ သဵင်ၵေႃႈ ႁႅပ်ႇႁႅပ်ႇဢိတ်းၶႃႈၼေႃႈ၊ ပဵၼ်ဝတ်းၶႃႈၼႃႈ။ မိူဝ်ႈၼႆႉ ဢမ်ႇလႆႈႁဵတ်းၵၢၼ်ၶႃႈ၊ မႃးလဵပ်ႈႁဵၼ်း IT ၸွမ်းၵၼ်ၶႃႈၼေႃႈ။ တိတ်းတၢမ်းၶႃႈႁဝ်းဝႆႉၶႃႈၼေႃႈ။ တေမီးလွၵ်းလၢႆးလဵၼ်ႈ IT လၢႆလၢႆၸိူဝ်ႉ လၢႆလၢႆမဵဝ်း မႃးလၢတ်ႈၼႄၵၼ်ၼႆၶႃႈၼေႃႈ။ ၼင်ႇႁိုဝ် IT တႆးႁဝ်း တေၶိုတ်းၵၢပ်ႈၶိုတ်းပၢၼ်ပဵင်းပိူၼ်ႈၼၼ်ႉၼႆၵေႃႈ တႆးႁဝ်းၼင်ႇၵၼ် လူဝ်ႇပၼ်ႁႅင်းၵၼ်ၶႃႈၼေႃႈ။ ပေႃးတႆးႁဝ်း ဢမ်ႇၸွႆႈၵၼ်ၵေႃႈ ၽႃႇသႃႇလိၵ်ႈလၢႆးတႆးႁဝ်းၵေႃႈ တေတူၵ်းတႅမ်ႇၵႂႃႇတိၵ်းတိၵ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ မႃးတူၺ်းၸွမ်းၵၼ်ၶႃႈၼေႃႈ၊ ဢႅပ်ႉလႃႇသႃႇတႃႇၼႆႉၶႃႈၼေႃႈ။ တီႈႁဝ်းတေသိုဝ်ႉၶွင်ၼႂ်းဢႅပ်ႉ ၼႂ်းလႃႇသႃႇတႃႇၼႆႉ သိုဝ်ႉၶွင်ဢွၼ်ႊလၢႆႊၼႆႉ တေႁဵတ်းႁိုဝ်လၢႆလၢႆၼႆႉၶႃႈၼေႃႈ။ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ၵေႃႉဢမ်ႇႁူႉၵေႃႈ ၶႂ်ႈတူၺ်းၵေႃႈတူၺ်း ဢမ်ႇၶႂ်ႈတူၺ်းၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၼႃႇ ၸႃႉဢၼ်ပႆႇႁူႉၼႆၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇတီႈဢႅပ်ႉလႃႇသႃႇတႃႇၶႃႈၼေႃႈ။ ပဵၼ်ပုင်ႇႁၢင်ႈႁူဝ်ၸႂ်ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ ဢေႃႈ ၼႆႉၶႃႈ။ ပေႃးၽႂ်လဵၼ်ႈၾဵတ်ႉပုၵ်ႉၶႃႈၼေႃႈ ၵေႃႈယိုၼ်ယၼ်ၾဵတ်ႉပုၵ်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇယိုၼ်ယၼ်ၾဵတ်ႉပုၵ်ႉႁဝ်းၼႆၵေႃႈ ၶွင်မၼ်းတေသူင်ႇမႃးထိုင်ႁဝ်းလႆႈၶႃႈၼေႃႈ။ ယိုၼ်ယၼ်ၾဵတ်ႉပုၵ်ႉ ဢမ်ႇၼၼ်ၵေႃႈ ႁဝ်းတႅမ်ႈၸိုဝ်ႈ တႅမ်ႈဢီးမေးလ်ႁဝ်းၶဝ်ႈၵႂႃႇၵေႃႈလႆႈၶႃႈၼေႃႈ။ လႄႈၵေႃႈ တႅမ်ႈၸိုဝ်ႈ တႅမ်ႈတီႈယူႇႁဝ်း တႅမ်ႈမၢႆၾူၼ်းႁဝ်းၶႃႈၼေႃႈ၊ ရႁတ်ႉပၢႆသၼီးၶႃႈၼေႃႈ။ တႅမ်ႈၶဝ်ႈၵႂႃႇယဝ်ႉၵေႃႈ ႁဝ်းမႃးလိူၵ်ႈတူၺ်းၶွင်ၶႃႈၼေႃႈ၊ လိူၵ်ႈတူၺ်းၶွင် ႁဝ်းၶႂ်ႈလႆႈသင်ၵေႃႈ ႁဝ်းၵေႃႈတႅမ်ႈၶဝ်ႈၼၼ်ႉၼႃႇၶႃႈၼေႃႈ၊ တႅမ်ႈၶဝ်ႈႁႃၼၼ်ႉၼႃႇ တီႈၶျွင်ႈတၢင်းၼိူဝ်ၼႆႉၶႃႈၼေႃႈ၊ ၼၼ်ႉၼေႃႈ ထၢႆႇရုပ်ႈၵေႃႈတေႁၼ်ၶႃႈၼေႃႈ။ ၼႆႉၶႃႈ ႁႃၶႃတင်ႈၵွင်ႈမိုဝ်းထိုဝ်ၼႆႉၶႃႈၼေႃႈ၊ ၼႆႉၶႃႈ ၶႂ်ႈလႆႈၶႃတင်ႈၵွင်ႈမိုဝ်းထိုဝ်လႄႈ မႃးႁႃတူၺ်း ၼႂ်းလႃႇသႃႇတႃႇၼႆႉၶႃႈၼေႃႈ၊ မီးလၢႆရႃးၶႃးၶႃႈၼေႃႈ။ ၸွမ်းၼင်ႇတီႈႁဝ်းပဵင်းပေႃးၸႂ်ၶႃႈ၊ လၢႆရႃးၶႃး လၢႆၸဝ်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈ လူဝ်ႇလႆႈတူၺ်းပၼ် တီႈၶွမ်းမႅၼ်ႉတၢင်းတႂ်ႈမၼ်းၶႃႈၼေႃႈ။ ႁဝ်းတေယုမ်ႇလႆႈတၢၼ်ႇႁိုဝ် လႄႈၵေႃႈ တူၺ်းပၼ်လၢဝ်ၼႆႉၶႃႈၼေႃႈ။ ယွတ်ႈၶၢႆမၼ်း ၶၢႆလႆႈၵႃႈႁိုဝ် ယဝ်ႉၵေႃႈ မၼ်းတေလီၵႃႈႁိုဝ်ၼႆၶႃႈၼေႃႈ။ ဢေႃႈ ၼႆႉၶႃႈ၊ ဢေႃႈ ၵေႃႈၼႆႉၶႃႈၼေႃႈ၊ ၶႃတင်ႈၵွင်ႈၼႆႉၶႃႈၼေႃႈ၊ ယွတ်ႈၶၢႆပဵၼ် 2000 ပၢႆၵွၼ်ႇၶႃႈၼႆႉၼေႃႈ၊ 2000 ပၢႆၼႆႉၶႃႈၼေႃႈ၊ ရႃးၶႃး 69 ဝၢတ်ႇၼႆႉၶႃႈၼေႃႈ၊ ရႃးၶႃး 69 ဝၢတ်ႇ၊ မီးၶူးပွင်းသူၼ်ႇလူတ်းၸွမ်းၶႃႈၼေႃႈ၊ 30% ထိုင် 80% ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈမႃးတူၺ်းၶွမ်းမႅၼ်ႉတၢင်းတႂ်ႈၼႆႉၶႃႈၼေႃႈ၊ ပေႃးပိူၼ်ႈသိုဝ်ႉၵႂႃႇ လီႁႃႉ ဢမ်ႇလီႁႃႉၼႆ ပိူၼ်ႈတေမႃးၶွမ်းမႅၼ်ႉဝႆႉတၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈဢၢၼ်ႇတူၺ်းၶွမ်းမႅၼ်ႉၶႃႈၼေႃႈ။ ၶမ်းထၢမ်ၶႃႈ ယိူဝ်ႉယႅၵ်ႉၶႃႈ ၶွမ်းမႅၼ်ႉ ၼမ်ၼႃႇၶႃႈၼႃႇ။ ၼႆႉၶႃႈ ဢၼ်ၼႆႉၶေႃႈထၢမ်ၶႃႈၼေႃႈ။ ၶေႃႈထၢမ်ၵဵဝ်ႇၵပ်းသိၼ်ၶႃႉၶႃႈၼေႃႈ။ ဢေႃႈ ၼႆႉၶႃႈ သင်ဝႃႈႁဝ်းၵဵဝ်ႇၵေႃႈၶႃႈၼေႃႈ၊ သင်ဝႃႈႁဝ်းၵဵဝ်ႇ ႁဝ်းၵေႃႈၽိူမ်ႉၼႂ်းလူတ်ႉၶဵၼ်ၼႆႉၶႃႈၼေႃႈ၊ ၽိူမ်ႉလူင်းလူတ်ႉၶဵၼ်ၶႃႈ၊ မၼ်းတေမႃးဢွၵ်ႇပၼ်တၢင်းၼိူဝ်ၼႆႉၶႃႈၼေႃႈ။ ၼႆႉၶႃႈ မၼ်းတေဢွၵ်ႇမႃးပၼ်တီႈလူတ်ႉၶဵၼ်တၢင်းၼိူဝ်ၼႆႉၶႃႈၼေႃႈ။ ၵူတ်းၶဝ်ႈတီႈလူတ်ႉၶဵၼ်တၢင်းၼိူဝ်ၼႆႉၶႃႈ။ ၼႆႉၶႃႈ ၶႃတင်ႈၵွင်ႈႁဝ်းၵေႃႈ မႃးယူႇၵႃႈၼႆႉၶႃႈၼေႃႈ။ ပေႃးႁဝ်းတေသိုဝ်ႉၼႆၵေႃႈ ႁဝ်းတဵၵ်းပၼ်မၢႆၵႃႈၼႆႉၶႃႈၼေႃႈ။ ႁဝ်းတဵၵ်းသိုဝ်ႉလၢႆဢၼ်ၸွမ်းၵၼ်ၵမ်းလဵဝ်ၵေႃႈလႆႈၶႃႈ။ ယဝ်ႉၵေႃႈ ႁဝ်းၵေႃႈတဵၵ်းပၼ်ၶမ်ႈဝႃႈ ၶျၢမ်းလႃႉငိုၼ်းၼႆႉၶႃႈၼေႃႈ။ ၶျၢမ်းလႃႉငိုၼ်း ယဝ်ႉၵေႃႈ မၼ်းတေမီးတီႈယူႇႁဝ်းၶႃႈၼေႃႈ၊ တီႈယူႇ ဝၢၼ်ႈလဵၵ်ႈထီႈ တီႈယူႇႁဝ်း လႄႈၵေႃႈ မၢႆၾူၼ်းႁဝ်း လႄႈၵေႃႈ ဢီႈသင်ႁဝ်း ၸိူဝ်းၼႆႉၶႃႈၼေႃႈ။ တီႈယူႇႁဝ်း မၢႆၾူၼ်းႁဝ်းၶႃႈၼေႃႈ။ ယဝ်ႉၵေႃႈ ၵႃႈၶၼ်ၶႃႈၼေႃႈ၊ ၵႃႈၸတ်းသူင်ႇ 20 ဝၢတ်ႇၶႃႈဝႃႈၼေႃႈ။ ပေႃးႁဝ်းမီးၶူးပွင်း ႁဝ်းၵေႃႈဢဝ်ၶူးပွင်းမႃး ဢၼ်ၼၼ်ႉၵေႃႈလႆႈၶႃႈ၊ ၶူးပွင်းသူၼ်ႇလူတ်းၶႃႈၼေႃႈ။ မီးၶူး ပူပၢင်သူၼ်ႇလူတ်ႉ ႁဝ်းၵေႃႈသႂ်ႇၵူးပွင်သူၼ်ႇလူတ်ႉၶႃႈၼေႃႈ။ ပေႃးႁဝ်းဢမ်ႇမီး ႁဝ်းၵေႃႈသိုဝ်ႉ သင်ႇသိုဝ်ႉၼႆၶႃႈၼေႃႈ။ ပေႃးသင်ႇသိုဝ်ႉၼႆၵေႃႈ ယဝ်ႉၶႃႈၼႃႇ။ ပေႃးသင်ႇသိုဝ်ႉၼႆၵေႃႈ မႃးၶႃႈ။ ပေႃးမီးၵူးပွင်သူၼ်ႇလူတ်ႉၵေႃႈ သႂ်ႇၵႃႈၼႆႉၶႃႈၼေႃႈ။ ပေႃးဢမ်ႇမီးၵေႃႈ သင်ႇသိုဝ်ႉၼႆ ၵမ်းလဵဝ်ၵေႃႈ မႃးၶႃႈ။ ၼႆၶႃႈၼေႃႈ။ ပေႃးၶျၢမ်းရႃႉငိုၼ်းၼႆၵေႃႈ မၼ်းတေ ၶႃႈတေမႃးလၢတ်ႈၼႄပၼ်ၼၼ်ႉၼႆၶႃႈၼေႃႈ။ ၶႃႈတေဢဝ်ၼႆႉ ဢၼ်တၢင်းတႂ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈသႂ်ႇၵွင်ႇဝႆႉၶႃႈၼႃႇ။ ၶျၢမ်းရႃႉငိုၼ်းၶႃႈၼေႃႈ 107 လူမ်ၵႃႈသူင်ႇၵေႃႈ 174 ဝၢတ်ႇၼႆၶႃႈၼေႃႈ။ ၵူတ်းၶဝ်ႈၶႃႈ။ ၵူတ်းၶဝ်ႈၵႂႃႇယဝ်ႉၵေႃႈ ပေႃးမီးၵူးပွင်ၵေႃႈ သႂ်ႇၵူးပွင်ၶႃႈၼေႃႈ။ ပေႃးဢမ်ႇမီးၵူးပွင်ၵေႃႈ ဢမ်ႇၸၢင်ႈသႂ်ႇၶႃႈၼေႃႈ။ ၵႃႈသူင်ႇၵေႃႈ သူင်ႇပႅပ်ႇထမ်ႇမတႃႇၶႃႈၼေႃႈ 45 ဝၢတ်ႇၶႃႈၼေႃႈ။ လႄႈ ႁဝ်းၵူတ်းသင်ႇသိုဝ်ႉၶႃႈ။ ပေႃးႁဝ်းၵျိူၵ်ႈထုၵ်ႇၸႂ်ၶႃႈၼေႃႈ ၵူတ်းသင်ႇသိုဝ်ႉၶႃႈ။ တႄႉၶႃႈ သင်ႇသိုဝ်ႉၶႃႈၼေႃႈ။ ယဝ်ႉၵေႃႈ မၼ်းတေထၢမ်ႁဝ်းဝႃႈ သူတေၸၢႆႇငိုၼ်းတၢင်းလႂ်ၼႆၶႃႈၼေႃႈ။ ဢူၼ်းၵႂႃႇပၼ်တၢင်းထၼႃးၶၢၼ်းႁႃႉ၊ ဢမ်ႇၼၼ်ၼႃႇ ဢူၼ်းၵႂႃႇတၢင်းထရူးမၼီးႁႃႉ၊ ဢမ်ႇၼၼ်ၼႃႇ ဢူၼ်းၵႂႃႇတၢင်း ဢိၼ်ႇထႃႇၼႅတ်ႉပႅင်းၵိင်းၼႆၶႃႈၼေႃႈ၊ ဢူၼ်းၵႂႃႇတၢင်းတူႈ ATM ၵေႃႈလႆႈ ၸိူင်ႉၼၼ်ၶႃႈ။ ယဝ်ႉၵေႃႈ ၶႃႈလႆႈၵဵပ်းငိုၼ်းပၢႆထၢင်းၼႆၶႃႈၼေႃႈ၊ ငၢႆႈလိူဝ်ပိူၼ်ႈၶႃႈၼေႃႈ။ ၸၢမ်းရႃႉၵဵပ်းငိုၼ်းပၢႆထၢင်း ပေႃးၽၼၵ်ႉငၢၼ်းမႃးထိုင် ႁဝ်းၵေႃႈၸၢႆႇငိုၼ်းပၼ် ၸိူင်ႉၼၼ်ၶႃႈၼေႃႈ။ ၽၼၵ်ႉငၢၼ်းမႃးထိုင်တီႈ ႁဝ်းၵေႃႈၸၢႆႇငိုၼ်းပၼ်။ ၼႃႈၶႃႈ။ ပေႃးႁဝ်းလႆႈၵေႃႈ ယိုၼ်ယၼ်ၵၢၼ်သင်ႇသိုဝ်ႉၼႆၶႃႈၼေႃႈ။ ၼႃႈၶႃႈ ပေႃးယိုၼ်ယၼ်ၵၢၼ်သင်ႇသိုဝ်ႉၵေႃႈ ပႂ်ႉႁပ်ႉၶွင်ၼႃႈၶႃႈၼႃႈ။ ပႆႇပၼ်ၶႃႈၼႅၼ်းၶႃႈၼေႃႈ၊ ပႆႇမႃးႁွတ်ႈၶႃႈၼႃႈ။ ဢေႃႈ ႁဵတ်းၼႆၵေႃႈယဝ်ႉၶႃႈ။ ၼႆႉတေမီးၵဵမ်းႁႂ်ႈလဵၼ်ႈ ၸိၵ်းၸိၵ်းၸွၵ်းၸွၵ်းၶႃႈၼေႃႈ၊ မီးၼမ်ၼႃႇၶႃႈၼေႃႈ။ ၵဵမ်းႁႂ်ႈလဵၼ်ႈ ပလုၵ်ႇတူၼ်ႈမႆႉၶႃႈ၊ လဵၼ်ႈၵဵမ်း သိင်းရၢင်းဝၼ်း ဢၼ်ၼၼ်ႉဢၼ်ၼႆႉ ႁဵတ်းၼႆၶႃႈၼေႃႈ၊ ၸိၵ်းၸိၵ်းၸွၵ်းၸွၵ်း ၼမ်ၼႃႇၶႃႈ။ ဢၼ်ၼၼ်ႉၶႃႈ ၶႃႈလဵၼ်ႈၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ႁူတ်းပၼ်ၼမ်ႉဢိတ်းၶႃႈၼေႃႈ။ ဢၼ်ၼႆႉၶႃႈ ၵဵမ်းၶွင်ၶဝ်ၶႃႈ တေသိင်းရၢင်းဝၼ်း လႆႈလဵၼ်ႈ ဢဝ်လဵၼ်ႈၵႂႃႇလႅၵ်ႈ ပဵၼ်သိူဝ်ႈၽႃႈသိူဝ်ႈၶူဝ်းၵေႃႈလႆႈၶႃႈၼေႃႈ၊ ပေႃးလႆႈၼမ်ၼမ်ၶႃႈၼႃႈ။ ဢေႃႈၶႃႈ ၼႆႉၵေႃႈ မႃးလၢတ်ႈၼႄပၼ်ၶၢဝ်ႇၶၢဝ်ႇၶႃႈၼေႃႈ။ ဢၼ်ၼႆႉ တီႈႁဝ်းသင်ႇသိုဝ်ႉၼႆႉၵေႃႈ ႁဝ်းပႂ်ႉၶႃႈၼႃႈ၊ ပႂ်ႉမၼ်းသူင်ႇမႃးၶႃႈၼေႃႈ။ ပႂ်ႉမၼ်းသူင်ႇမႃးၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၶႃႈၼေႃႈ၊ ၵွႆႈမႃးလၢတ်ႈၼႄၵၼ်ထႅင်ႈၶႃႈၼေႃႈ။ ပေႃးမီးဢၢႆႇထီႇမႂ်ႇမႂ်ႇ မီးတႄႉမီးၼမ်ၼႃႇၶႃႈ၊ ပႅပ်ႇမၢင်ပွၵ်ႈၵေႃႈ မီးၶၢဝ်းယၢမ်းမႃးလၢတ်ႈၼႄၵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ သင်ဝႃႈလၢတ်ႈၽိတ်းလၢတ်ႈထုၵ်ႇၵႂႃႇ ၽိတ်းပၵ်းလႂ်ပိူင်လႂ်ၼႆၵေႃႈ ၶႅၼ်းတေႃႈၶႂၢင်းပၼ်ဢိတ်းၶႃႈၼေႃႈ၊ လၢတ်ႈလေႃးလႄးဢိတ်းၶႃႈၼေႃႈ။ ဢေႃႈၶႃႈ ဝၼ်းၼၼ်ႉ ၸင်ႇထူပ်းၵၼ်ထႅင်ႈၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ တႆးၵေႃႉၶႃႈ။